သိုၵ်းလွႆပိုၼ်ၽၢဝ်ႇ သိမ်းဢဝ်လႆႈ တပ်ႉမၢၼ်ႈသၵၢၼ်း တိတ်းၼမ်ႉၶမ်း။ ဝၼ်းထီႉ 18 လိူၼ်ထူၼ်ႈ 11 ပီ 2023 မိူဝ်ႈဝႃးၼႆႉ တပ်ႉသိုၵ်းလွႆ PSLF TNLA ပိုၼ်ၽၢဝ်ႇ တိုၵ်းသိမ်းလႆႈ ပၢင်တိုၵ်းသိုၵ်းမၢၼ်ႈသၵၢၼ်း တိတ်းဝဵင်းၼမ်ႉၶမ်းၼႆယူႇ။ တႃႇတေၵုမ်းထိင်းလႆႈ ပၢင်တပ်ႉမၢၼ်ႈသၵၢၼ်းတိတ်းၼၼ်ႉလႆႈ ၵေႃႇတင်ႈပၢင်တိုၵ်း တႄႇဝၼ်းထီႉ 17 လိူၼ်ၼူဝ်ႇဝႅမ်ႇပႃႇ 2023 ယၢမ်းၵၢင်ၼႂ် 6 မူင်း တေႃႇထိုင်ၵၢင်ၶိုၼ်းတဵင်ႈ ႁူပ်ႉသိမ်းဢဝ်လႆႈ တူဝ်တၢႆၵူၼ်းသိုၵ်းမၢၼ်ႈ လႄႈ ၵွင်ႈပွတ်းၵွင်ႈယၢဝ်း 13 လဝ်း။ ၽွင်းတိုၵ်ႉပဵၼ်ပၢင်တိုၵ်းၼၼ်ႉ ၽၢႆႇတပ်ႉသိုၵ်းမၢၼ်ႈ ၶလယ 144 ဢၼ်ပၵ်းသဝ်းတီႈမၢၼ်ႈတၢပ်ႇ သမ်ႉဢဝ်မၢၵ်ႇလူင်ယိုဝ်းၸွႆႈယိုဝ်းမႃး တၢင်းၽၢႆႇဝဵင်းၼမ်ႉၶမ်း 12 ၵမ်းလႄႈ မၢၵ်ႇမႃးတူၵ်းၼႂ်းပွၵ်ႉဢွင်ႇၶျၢမ်းသႃႇသေ ႁိူၼ်းၵူၼ်းမိူင်းသွင်လင် လႆႈလူႉၵွႆၵႂႃႇ။ ဝၢႆးသေ ၽၢႆႇလွႆၶဝ် သိမ်းလႆႈတပ်ႉမၢၼ်ႈယဝ်ႉ ထိုင်မႃးဝၼ်းထီႉ 18 လိူၼ်ထူၼ်ႈ 11 ပီ 2023 ၼႆႉ ၽၢႆႇတပ်ႉသိုၵ်းမၢၼ်ႈ မႃးပွႆႇမၢၵ်ႇ ဢၼ်မီးဢၢႆၵွၼ်းၵွင်ႉမိူဝ်ႇ လႄႈ ၵူၼ်းသိုၵ်းလွႆ ၵမ်ႈၽွင်ႈ ၺႃးဢၢႆၵွင်ႉသေ လႆႈယူတ်းယႃတူဝ်ဝႆႉ လၢႆလၢႆၵေႃႉၼႆယူႇ။ ပၢင်တပ်ႉသိုၵ်းမၢၼ်ႈသၵၢၼ်းတိတ်းၼၼ်ႉ မီးၽၢႆႇၸဵင်ႇၸၢၼ်းဝၼ်းတူၵ်း ဝဵင်းၼမ်ႉၶမ်း ပဵၼ်တပ်ႉႁူမ်ႇလူမ်ႈၸႄႈဝဵင်းၼမ်ႉၶမ်း ဢၼ်ယႂ်ႇသုတ်း။ မိူဝ်းၼႃႈၼႆႉ သိုၵ်းလွႆၶဝ် တိုၵ်းသိမ်းလႆႈ ပၢင်တပ်ႉမၢၼ်ႈ ႁိမ်းၶူဝ်ၽႅၼ်ၼမ်ႉမၢဝ်း၊ ပၢင်တပ်ႉမၢၼ်ႈ တီႈမၢၼ်ႈဢႅၼ်ႇ၊ ႁူင်းပလိၵ်ႈႁၢၼ်ၼမ်ႉၶမ်း၊ လုမ်းၽွင်းငမ်း ၸႄႈဝဵင်းၼမ်ႉၶမ်း ၸိူဝ်းၼၼ်ႉ။ ၼႂ်းပၢင်တိုၵ်း တႄႇဝၼ်းထီႉ 27 လိူၼ်ထူၼ်ႈ 10 ပီ 2023 ၼႆႉ ၸၢၵ်ႇမၢၵ်ႇတိူဝ်ႉသႂ်ႇ လုၵ်ႈဢွၼ်ႇသၢမ်ၵေႃႉ ပီႈၼွင်ႉ ၼႂ်းပွၵ်ႉၵွင်းသႃႇယႃႇ လူႉတၢႆသွင်ၵေႃႉ လႆႈတႅပ်းပႅတ်ႈၶႅၼ်ၼိုင်ႈၵေႃႉ။ ၸဝ်ႈၶဝ်ၼိုင်ႈပႃး ၺႃးၸၢၵ်ႇမၢၵ်ႇ ႁိမ်းၵျွင်းၽြႃးၵၢင်ဝဵင်း လႆႈမၢတ်ႇၸဵပ်း။ တိူဝ်ႉသႂ်ႇႁိူၼ်းယေး ပဵၼ်ၾႆးလုၵ်ႉမႆႈလူႉၵွႆ ၼႂ်းပွၵ်ႉၵွင်းသႃႇယႃႇ သၢမ်လင်၊ ၼႂ်းပွၵ်ႉဢွင်ႇၶျၢမ်းသႃႇ သွင်လင်၊ ႁူင်းႁေႃပတမျႃး ပွၵ်ႉၸလေး ၼိုင်ႈလင်၊ ၵူၼ်းမိူင်း 3000 ပၢႆ လႆႈလႅၼ်ႈပၢႆႈၽေးပၢင်တိုၵ်းၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။